ၶၢဝ်ႇ ၵူၼ်းပၢႆႈၽေးသိုၵ်းႁဵင်ပၢႆ လူႇတၢင်းၸွႆႈထႅမ် ၶူဝ်းၶွင်ၸႂ်ႉသွႆ တီႈမိူင်းပၢႆး ၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉႁဝ်းၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်း ၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၵူၼ်းပၢႆႈၽေးသိုၵ်းႁဵင်ပၢႆ လူႇတၢင်းၸွႆႈထႅမ် ၶူဝ်းၶွင်ၸႂ်ႉသွႆ တီႈမိူင်းပၢႆး ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ သိုၵ်းမၢၼ်ႈလႄႈ တပ်ႉသိုၵ်းၵႅတ်ႇၶႄ ၸိူဝ်ႉၸၢတ်ႈယၢင်းလႅင် KNDF ပိုတ်းယိုဝ်းတိုၵ်းတေႃးၵၼ် ၼႂ်းၸႄႈဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်း။ သိုၵ်းမၢၼ်ႈၸႂ်ႉၶိူင်ႈၵွင်ႈလူင် ပိုတ်းယိုဝ်းႁၢဝ်ႈႁႅင်းၵူႈဝၼ်း။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ယူႇသဝ်းဝႆႉႁိမ်းႁွမ်းမိူင်းပၢႆး လူႇတၢင်းၸွႆႈထႅမ် ၽႃႈယၢင်မူဝ်းၵႃႇ ဝႃႈၼႆ။ တွၼ်ႈတႃႇသိုၵ်းမၢၼ်ႈ တေၵုမ်းၵမ်လႆႈၶိုၼ်း ဝဵင်းၽၢႆၶုၼ် မိူင်းပၢႆး ဝဵင်းလွႆၶေႃၼၼ်ႉ ၽၢႆႇတၢင်းသိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈလေႃႇတိုၵ်းမႃး ႁၢဝ်ႈႁႅင်းသေဢမ်ႇၵႃး ဢဝ်ဢွင်ႈတီႈၵူၼ်းပၢႆႈၽေးသိုၵ်း ပဵၼ်ပဝ်ႉမၢႆသေ ၵႆႉယိုဝ်းၵွင်ႈလူင်သႂ်ႇ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ႁိုင်မႃး 2 ပီယဝ်ႉ ဝႃႈၼႆၶႃႈဢေႃႈ။ ၸုမ်းၵႅတ်ႇၶႄၵူၼ်းမိူင်း PDF လၢတ်ႈတီႈၽူႈတွႆႇႁွၵ်ႈဝႃႈ တေႃႈလဵဝ် တၢင်းမိူင်းပၢႆးၼႆႉ ပၢင်တိုၵ်းပဵၼ်ဝႆႉႁၢဝ်ႈႁႅင်း။ ၽၢႆႇတၢင်းသိုၵ်းမၢၼ်ႈၵေႃႈ ဢဝ်မၢၵ်ႇလူင် တရူၼ်း ယိုဝ်းၸွႆႈ။ တၢင်းႁိမ်းႁွမ်းပၢင်တိုၵ်းၵေႃႈ ၵူၼ်းပၢႆႈၽေးသိုၵ်းၶဝ် လူႇတၢင်းၸွႆႈထႅမ် ၽႃႈယၢင်မူဝ်းၵႃႇဝႆႉ ဝႃႈၼႆ။ ၵူၼ်းမိူင်းဝဵင်းမိူင်းပၢႆးၵေႃႈ လႆႈဢွၼ်ၵၼ်ပၢႆႈၽေးသိုၵ်း လႆႈပၢႆႈယူႇၸွမ်းႁိမ်းႁွမ်းဝဵင်းမိူင်းပၢႆး။ ၽၢႆႇသိုၵ်းယၢင်းလႅင်တႄႉ ပိုၼ်ၽၢဝ်ႇဝႆႉဝႃႈ ဢိင်ၼိူဝ်ငဝ်းလၢႆးၵၢၼ်သိုၵ်းဢမ်ႇလီသေ ႁႂ်ႈဢွၼ်ၵၼ်ၽၢင်ႉၵႂႃႇမႃး ဝႃႈၼႆ။ ဢွင်ႈတီႈၵူၼ်းပၢႆႈၽေးသိုၵ်းမိူင်းပၢႆး ယူႇသဝ်းဝႆႉယၢမ်းလဵဝ်ၼၼ်ႉ ယၢၼ်ၵႆၵၼ်တင်းဝဵင်းမိူင်းပၢႆး မွၵ်ႈ 1 မူင်းပၢႆ။ ယွၼ်ႉလႆႈယူႇသဝ်းၼႂ်းထိူၼ်ႇၼႂ်းၶိူဝ်း ဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈပၼ် ယၢမ်းလဵဝ် လူႇတၢင်းၸွႆႈထႅမ်ဝႆႉတင်းၼမ် ဝႃႈၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်းၵေႃႈ ယွၼ်ႉၶဝ်လႆႈပၢႆႈႁိုင်ယဝ်ႉ ဢၼ်ၶဝ်လူႇတၢင်းၸွႆႈထႅမ်ၼႆႉ မီးတင်းၼမ်။ တေႃႈလဵဝ် တေၶၢဝ်းၾူၼ်ယဝ်ႉလႄႈ တႃႇတေယူႇတၼ်းသဝ်း လူဝ်ႇၽႃႈယၢင်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်းၼႆႉ ယၢၼ်ၵႆၵၼ်တင်းၼေႇပျီႇတေႃႇ 100 လၵ်း။ ၽၢႆႇႁွင်ႇမီးဝဵင်းပၢင်လွင်း ဝဵင်းယွင်ႁူၺ်ႈ လႄႈ ဝဵင်းသီႇသႅင်ႇ။ ၽၢႆႇၸၢၼ်းသမ်ႉမီး ဝၢၼ်ႈၽလူႇသူဝ်ႇ တၢၼ်ႇတွင်ႇၵျီး လႄႈ ၽၢႆႇၼႃႈသမ်ႉမီး တီႇမူဝ်းသိူဝ်ႇ ဢမ်ႇၼၼ် တီႇမေႃးသူဝ်ႇ။ ၽၢႆႇတူၵ်းသမ်ႉမီး ဝဵင်းပၢင်မၢၵ်ႇၼႃႉ ဢမ်ႇၼၼ် မြစ်ႉၵျီးၼႃး လႄႈ ပဵၼ်ပိုၼ်ႉတီႈဢၼ်လွင်ႈယႂ်ႇ ၼႂ်းၵၢၼ်သိုၵ်း တႃႇတင်းသွင်ၽၢႆႇသွင်တၢင်း ဝႃႈၼႆၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၼႂ်းၸႄႈဝဵင်းမိူင်းပၢႆး ၽၢႆၶုၼ် လႄႈ ၸွမ်းလႅၼ်လိၼ်တႆးယၢင်းလႅင် ၼႂ်းၸႄႈဝဵင်းလွႆၶေႃၸိူဝ်းၼႆႉ သိုၵ်းမၢၼ်ႈယိုတ်းမိူင်း တင်းသိုၵ်း PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းထုင်ႉသၼ်လွႆ။ လိူဝ်ၼၼ်ႉ သိုၵ်းမၢၼ်ႈၵႆႉယိုဝ်းမၢၵ်ႇလူင်တူၵ်းသႂ်ႇဝၢၼ်ႈ။ ယွၼ်ႉပၢင်တိုၵ်းၼႆႉသေ ၵူၼ်းမိူင်းထူပ်းၽေးပၢႆႈၽေးသိုၵ်းႁူဝ်သႅၼ် တေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၵူၼ်းပၢႆႈၽေးသိုၵ်းႁဵင်ပၢႆ လူႇတၢင်းၸွႆႈထႅမ် ၶူဝ်းၶွင်ၸႂ်ႉသွႆ တီႈမိူင်းပၢႆးၼႆႉၵေႃႈ မီးၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်း ၶၢဝ်ႇငၢဝ်းတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။